မႂ်ႇသုင်ၼႃႇသိင်ႇၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၼႂ် 10 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉၶႃႈ။ မႃးထွမ်ႇတူၺ်းၶၢဝ်ႇ ဢၼ်မီးမႃးၼႂ်းဝၼ်းမိူဝ်ႈၼႆႉ ၵၢင်ၼႂ်ၼႆႉၶႃႈ။ မီးၶၢဝ်ႇ သျၢၼ်းၼိဝ်း တႅမ်ႈဝႆႉၽၢႆႇမၢၼ်ႈၶႃႈၼေႃႈ။ တီႈဝဵင်းယွမ်ႇငၢၼ်း မိူင်းတႆးပွတ်းၸၢၼ်း မီးၵူၼ်းမႃး လွမ်ႉႁူဝ်ႉႁေၵေႃႈ ဢဵတ်းမႃးၶုတ်းႁႄႈၼႆၶႃႈၼႃႇ။ တီႈလိၼ်ဢၼ်ၶဝ်မႃးလွမ်ႉႁူဝ်ႉဝႆႉၸိူဝ်းၼၼ်ႉၵေႃႈ ပဵၼ်တီႈလိၼ်ၵူၼ်းပိုၼ်ႉတီႈၵူၼ်းမိူင်းၼႆၶႃႈ။ ၼႂ်းဝၢၼ်ႈၵျွၵ်ႉပီႇသၢတ်ႇ လႄႈ ဝၢၼ်ႈၵူဝ်းသူႇၼႆၶႃႈၼႃႇ။ တီႈသွင်ဝၢၼ်ႈၼႆႉၼႆၶႃႈ မီးၵူၼ်းၶဝ်မႃးလွမ်ႉႁူဝ်ႉၼႆၶႃႈၼႃႇ။ ဝၼ်းၼၼ်ႉတႄႉၵေႃႈ တီႈလိၼ်ၸိူဝ်းၼႆႉ မိူဝ်ႈပီ 2010 ပူၼ်ႉမႃးၼၼ်ႉၼႆၶႃႈ မီးၵူၼ်းယၢမ်ႈမႃးၶုတ်းမေႃႇငိုၼ်းလႄႈ မေႃႇၸိုၼ်းၼႆၶႃႈၼႃႇ။ ယွၼ်ႉပိူဝ်ႈၵူၼ်းပိုၼ်ႉတီႈဢွၼ်ၵၼ် ဢွၵ်ႇမႃးသၢၼ်ၶတ်းလႄႈသင် လွင်ႈတၢင်းလွင်ႈလွင်ႈလႄႈသင်ၼႆၶႃႈ ၸုမ်းၶဝ်ၵေႃႈလႆႈၵိုတ်းယိုတ်းပႅတ်ႈလွင်ႈၶုတ်းႁႄႈ။ ၵူၺ်းၵႃႈဝႃႈ ထိုင်မႃးပီ 2026 တႄႇဢဝ်လိူၼ်ဢေႇပရႄႇပီ ယွၼ်းၼမ်ၶႃႈ ဝူင်ႈဢွၼ်တၢင်းသုတ်းမႃးၼႆႉသမ်ႉ လႆႈႁၼ်မီးၵူၼ်းၶဝ်မႃးလွမ်ႉႁူဝ်ႉလႄႈ တႄႇၶုတ်းၵႂႃႇလူၺ်ႈ ဢမ်ႇလႆႈမွၵ်ႇလႆႈၵၢဝ်ႇလႆႈလၢတ်ႈသင် တီႈၵူၼ်းဝၢၼ်ႈႁိမ်းႁွမ်းၸိူဝ်းၼၼ်ႉဝႃႈၼႆၶႃႈ။ ၵမ်ႈၽွင်ႈၵေႃႈ ၶဝ်မႃးလၢတ်ႈသင်သေ မႃးၶၢတ်ႈမႃးလွမ်ႉႁူဝ်ႉသေ ပႆပႃးတီႈလိၼ်သူၼ်ႁဝ်းၶႃႈၵႂႃႇဢိတ်းၼိုင်ႈဢွၼ်ႇၶႃႈၼႃႇ။ လႅပ်ႈတူၺ်းတႄႉၵေႃႈ လႅပ်ႈတေပဵၼ်ၶႄႇၼႆၶႃႈ။ ယဝ်ႉၵေႃႈ ၶႄႇလၢႆလၢႆၵူၺ်းၵေႃႈဢမ်ႇၸႂ်ႈ မၼ်းတေမီးၸဝ်ႈသူၼ်ၸဝ်ႈတီႈလိၼ်ႁိမ်းႁွမ်းၸိူဝ်းၼၼ်ႉ ၵမ်ႈၽွင်ႈၵႂႃႇႁူမ်ႈပွင်ၵၼ်တင်းၶႄႇသေ မႃးၶုတ်းဝႃႈၼႆၶႃႈ။ သင်ၸိူဝ်ႉဝႃႈမႃးၶုတ်းႁႄႈ မႃးၶုတ်းမေႃႇငိုၼ်းမေႃႇၸိုၼ်းၸိူဝ်းၼႆႉၼႆၸိုင် တေၸၢင်ႈႁဵတ်းႁႂ်ႈၼမ်ႉၸိူဝ်းၼႆႉ ဝေႇႁၢင်ႈမီးထၢတ်ႈၵွင်ႉထၢတ်ႈငူၼ်ႉပႃးမႃး ႁဵတ်းႁႂ်ႈလိၼ်ငႂ်ႈၼႃႈလိၼ် ပႅတ်ႈလွၵ်ႇပႅတ်ႈလၢႆ ဢမ်ႇၸၢင်ႈၽုၵ်ႇသွမ်ႈၵိၼ်ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈယူႇတီႈၵူၼ်းမိူင်းသေၵေႃႈ ဢဵၼ်ၵႂႃႇတိူင်ႇၽူႈမီးပုၼ်ႈၽွၼ်းၶဝ် ႁႂ်ႈမႃးဢဝ် မႃးၸႅတ်ႈမႃးထၢမ်မႃးတူၺ်းပၼ် လွင်ႈတၢင်းပဵၼ်ႁိုဝ်မီးႁိုဝ်ၼႆၶႃႈၼေႃႈ။ ၵူၼ်းႁိမ်းႁွမ်းႁိမ်းၸိူဝ်းၼၼ်ႉတႄႉၵေႃႈ ၵမ်ႈၼမ်တႄႉၵေႃႈ ဢမ်ႇပေႃးႁၼ်လီၸွမ်း ယွၼ်ႉပိူဝ်ႈဝႃႈ မၼ်းတေမႃးတုမ်ႉတိူဝ်ႉ ၼမ်ႉလိၼ်ႁိၼ်ၽႃ ၽွၼ်းလီတွၼ်ႈတႃႇၵူၼ်းယူႇၸိူဝ်းၼႆႉၵေႃႈ ဢမ်ႇပေႃးမီးသင်လႆႈလႄႈ ႁဝ်းၶႃႈတႄႉ သၢၼ်ၶတ်း မုင်ႈမွင်းဝႃႈ ႁႂ်ႈၽၢႆႇၽူႈမီးပုၼ်ႈၽွၼ်းၶဝ် ၶဝ်မႃးၸတ်းၵၢၼ်ပၼ်ဝႃႈၼႆၶႃႈ။ ယဝ်ႉၵေႃႈ ထႅင်ႈႁူဝ်ၼိုင်ႈတႄႉၵေႃႈ မိူဝ်ႈၶမ်ႈဝႃးၼႆႉၶႃႈ ၸွမ်ၸိုင်ႈၵေႃႉမႂ်ႇႁဝ်းၶႃႈ ဢူးမိၼ်းဢွင်ႇလၢႆႇ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉထႅင်ႈယဝ်ႉၼႆၶႃႈၼေႃႈ။ ၼႂ်းၵႃႈငဝ်းလၢႆးၶိုၵ်ႉၶၵ်ႉၸိူဝ်းၼၼ်ႉ ပႃးယူႇ 60 ပၢႆၸႄႈဝဵင်းၼႆၶႃႈၼႃႇ။ ၵူၺ်းၵႃႈ ၶႃႈတေဢမ်ႇလူပၼ်မူတ်းမူတ်းယဝ်ႉ ႁဝ်းၶႃႈမႃးထွမ်ႇတူၺ်း ဢၼ်မိူင်းတႆးႁဝ်းၼႆႉ ပႃးၵႂႃႇၼႂ်းငဝ်းလၢႆးၶိုၵ်ႉၶၵ်ႉၼႆႉ မီးလၢႆၸႄႈဝဵင်းၼႃႇ။ ၼႂ်းမိူင်းတႆးႁဝ်းၶႃႈၵေႃႈ ၵမ်ႈၼမ်တေပဵၼ်မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ဝဵင်းၼမ်ႉတူႈ ဝဵင်းမၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် ၼမ်ႉသၼ်ႇ မၢၼ်ႈတူင်ႈ ႁူဝ်ပၢင်ႇ လဝ်ႉၵၢႆး ၵုင်းၸၢင်ႉ မိူင်းမိတ်ႈ ၵျွၵ်ႉမႄး သီႇပေႃႉ လႄႈ မိူင်းလႃးၼႆၶႃႈ။ ၼႃႈတီႈၸိူဝ်းၼႆႉ ပိုၼ်ၽၢဝ်ႇၶိုၵ်ႉၶၵ်ႉဝႆႉၼႆၶႃႈၼႃႇ။ ငဝ်းလၢႆးၶိုၵ်ႉၶၵ်ႉၼႆႉတႄႉၵေႃႈ လႆႈတႄႇပိုၼ်ၽၢဝ်ႇမႃး ၸဵမ်မိူဝ်ႈပီ 2021 မိူဝ်ႈပၢၼ်ၸွမ်သိုၵ်းလူင်မိၼ်းဢွင်ႇလၢႆႇ တႄႇယိုတ်းၵုမ်းဢႃႇၼႃႇမႃး ပဵၼ်မိူၼ်ၼၼ်ၼႆၶႃႈၼေႃႈ။ ငဝ်းလၢႆးၶိုၵ်ႉၶၵ်ႉၼႆႉ မၼ်းပွင်ႇဝႃႈသင်လႃႇၼႆ ငဝ်းလၢႆးဢၼ်ဢဝ်ပိူင်သိုၵ်းမႃးဢုပ်ႉပိူင်ႇ သိုၵ်းၵူၺ်း မီးသုၼ်ႇလႆႈတႅပ်းတတ်း ၼႂ်းၵၢၼ်ဢုပ်ႉပိူင်ႇ ၵၢၼ်တႅပ်းတတ်းတြႃး လႄႈ လွင်ႈပၼ်ႇၵၢၼ်ၵူႈမိူင်းၵူႈလွင်ႈလွင်ႈ ၼႂ်းမိူင်းႁူမ်ႈတုမ်ၼၼ်ႉၶႃႈၼႃႇ ပွင်ႇဝႃႈၸိူင်ႉၼၼ်ၶႃႈ။ ဢၼ်ၼႆႉတႄႉၵေႃႈ တႄႇမိူဝ်ႈပီ 2021 မႃး ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉမႃးယူႇတိၵ်းတိၵ်း ၵူၺ်းၵႃႈဝႃႈ လႆႈမႃးၵိုတ်းယိုတ်းပႅတ်ႈ မိူဝ်ႈပီ 2025 လိူၼ်ထူၼ်ႈ 7 လိူၼ်ထူၼ်ႈ 8 ၼၼ်ႉၶႃႈၼႃႇ။ ၵိုတ်းယိုတ်းပႅတ်ႈႁေၵေႃႈ မီးပၢင်လိူၵ်ႈတင်ႈမႃးၼႆၶႃႈၼေႃႈ။ ဝၢႆးပၢင်လိူၵ်ႈတင်ႈၵေႃႈ ၼႂ်းၶမ်ႈဝႃးၼႆႉ ဝၼ်းထီႉ 23 လိူၼ်ထူၼ်ႈ 4 ၼႆႉၵေႃႈ လႆႈပိုၼ်ၽၢဝ်ႇဢွၵ်ႇမႃးထႅင်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈ ဢမ်ႇႁူႉဝႃႈ မၼ်းတေၶိုင်ထႅင်ႈလၢႆးသင်ၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းၶၢဝ်ႇ GVB တႅမ်ႈဝႆႉတီႈ ဝဵင်းၼမ်ႉတူႈ ပၢင်ႁႆးၼႆၶႃႈၼေႃႈ။ ၵူၼ်းမိူင်းၶဝ် ႁႃၵိၼ် ယွၼ်းၼမ်ၶႃႈ တႃႇတေ ႁႃၵိၼ်ၼမ်ႉၵိၼ်ၼမ်ႉၸႂ်ႉၼႆႉ ယၢပ်ႇၼႃႇတႄႉတႄႉၼႆၶႃႈၼႃႇ။ ဝဵင်းၼမ်ႉတူႈ ပၢင်ႁႆးၼႆႉ ယၢမ်းတေႃႈလဵဝ် မီးတႂ်ႈၵုမ်းၵမ် သိုၵ်းၶၢင် KIA လႄႈ သိုၵ်းလွႆ TNLA ဝႃႈၼႆၶႃႈၼေႃႈ။ ၵူၼ်းၸိူဝ်းဢၼ်ယူႇၼႂ်းၼႃႈလိၼ်မၢႆ 4 ၼႂ်းပွၵ်ႉပၢင်ႁႆး ဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼႆႉၼႆၶႃႈ ဢမ်ႇလႆႈၼမ်ႉၵိၼ်ၼမ်ႉၸႂ်ႉမႃး မီးတႃႇၶၢဝ်းတၢင်း 2 ဝူင်ႈယဝ်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ ယၢပ်ႇၽိုတ်ႇ ၶၼ်ၸႂ်တႄႉတႄႉၼႆၶႃႈၼႃႇ။ တွၼ်ႈတႃႇတေဢၢပ်ႇၼမ်ႉတႄႉၵေႃႈ လႆႈၵႂႃႇဢၢပ်ႇထိုင်ၼမ်ႉႁူၺ်ႈၼမ်ႉႁွင်ႈၼႆၶႃႈ။ ဢမ်ႇပေႃးမီးလွင်ႈယၢပ်ႇၸႂ်သင်။ ၵူၺ်းၵႃႈ ပေႃးတေၵိၼ် တေႁုင် တေတူမ်ႈ တႃႇတေလၢင်ႉဝၢၼ်ႇလၢင်ႉသင်ၼႆတႄႉ ယၢပ်ႇၸႂ်ၼႃႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် ဢမ်ႇပွႆႇမႃး ၶၢဝ်းတၢင်း 2 ဝူင်ႈပၢႆယဝ်ႉၼႆၶႃႈၼေႃႈ။ ဝဵင်းၼမ်ႉတူႈတႄႉၵေႃႈ မိူဝ်ႈတၢင်းၼႆႉ တေမီးပွၵ်ႉလူင်သွင်ပွၵ်ႉလႄႈ ဝၢၼ်ႈမီး 53 ဝၢၼ်ႈၼႆၶႃႈၼႃႇ။ ၵူၺ်းၵႃႈ ၽိူဝ်ႇထိုင်မႃးပီ 1994 ဝၼ်းထီႉ 19 လိူၼ်ဢေႃးၵၢတ်ႉၼၼ်ႉ လူင်ပွင်ၸိုင်ႈလႆႈပိုၼ်ၽၢဝ်ႇ ဝဵင်းၼမ်ႉတူႈ ၽႄပဵၼ်သွင်ၸႄႈဝဵင်းပႅတ်ႈၼႆၶႃႈၼေႃႈ။ လုၵ်ႉတီႈဝဵင်းၼမ်ႉတူႈၼႆႉလႄႈ ဝဵင်းမၢၼ်ႈတူင်ႈၼႆႉ ၽႄၵႂႃႇသွင်ဢၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယၢမ်းလဵဝ် ၼႂ်းဝဵင်းၼမ်ႉတူႈၼႆႉ တေၵိုတ်းပွၵ်ႉသွင်ပွၵ်ႉလႄႈ တႃႇ 21 ဝၢၼ်ႈၵူၺ်းဢေႃႈၼႆၶႃႈၼေႃႈ။ ဢၼ်တီႈလိူဝ်ထႅင်ႈ 20 ပၢႆဝၢၼ်ႈၼၼ်ႉၵေႃႈ ပႃးၵႂႃႇၼႂ်းၸႄႈဝဵင်းမၢၼ်ႈတူင်ႈဢေႃႈၼႆၶႃႈၼႃႇ။ ပေႃးတေမႃးဢဝ်သဵၼ်ႈမၢႆ ၽၢႆႇၸုမ်းလုၵ်ႉၽိုၼ်ႉၶဝ်ၵဵပ်းဝႆႉတႄႉၵေႃႈ ဝဵင်းၼမ်ႉတူႈၼႆႉ ၼႂ်းပီ 2023 ၼႆႉၶႃႈ ႁူဝ်ၼပ်ႉၵူၼ်းမီးယူႇမွၵ်ႈ 50,000 ၵေႃႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပွၵ်ႉသွင်ပွၵ်ႉၼႂ်းဝဵင်းၼၼ်ႉတႄႉၵေႃႈ မီးယူႇမွၵ်ႈ 10,000 ပၢႆၼႆႉၶႃႈၼေႃႈ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ်ၵေႃႈ မႃးတၢပ်ႈပၼ်မီႇတႃႇၼမ်ႉ ၼႂ်းပွၵ်ႉၼႂ်းယွမ်ႇၼႆႉၶႃႈ။ မိူဝ်ႈတၢင်းတႄႉၵေႃႈ ၵူၼ်းလူင်ၵေႃႉၵဝ်ႇၼႆႉတႄႉ ၽုၺ်ႇပၼ်ၼမ်ႉမႃးၽဵၼ်ႈၽဵၼ်ႈယူႇၼႆႉၶႃႈၼႃႇ။ ၵူၺ်းၵႃႈ ၵေႃႉၵမ်းလိုၼ်းၼႆႉတႄႉၵေႃႈ ဢမ်ႇၽုၺ်ႇပၼ်ၼႆႉၶႃႈ။ ပေႃးၽုၺ်ႇပၼ်ၵေႃႈ မိူၼ်ႁၢင်ႈၶီႈထီႇၶီႈၼဵဝ် ၽုၺ်ႇမႃးပၼ်ဢိတ်းဢိတ်းၵူၺ်း ဢမ်ႇပေႃးၵိၼ်ပေႃးၸႂ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တေသိုဝ်ႉၸႂ်ႉၸၢႆႇဢဝ်ၼႆၵေႃႈ ၼမ်ႉၼႆႉ ပေႃးဝႃႈ လူတ်ႉၵႃးဢွၼ်ႇၼိုင်ႈလမ်းၵူၺ်း လႆႈသိုဝ်ႉပဵၼ် 60,000 ၼႆၶႃႈၼႃႇ။ ၼႆႉၵေႃႈ ပဵၼ်လွင်ႈယၢပ်ႇၸႂ်ၵူၼ်းမိူင်းၼမ်ႉတူႈၶဝ်ၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇမဵတ်ႉၸိမႃႇၶႃႈ။ ၼႃႈတီႈ AA တပ်ႉသိုၵ်းဢႃႇရၵ်ႉၶ မိူင်းရၶႅင်ႇ ၵုမ်းၵမ်ၼႆၶႃႈ ၸႄႈဝဵင်းတွင်ႇၵူၵ်ႉ လႄႈ ၸႄႈဝဵင်းၵုၼ်ယၢၼ်းတႄးၸုၼ်းၼႆၶႃႈၼႃႇ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ လႆႈႁၢင်ႈႁႅၼ်းဝႆႉ ႁိူဝ်းသိုၵ်းသၢင်ႇပေႃး တင်းၼမ်တင်းလၢႆ လႄႈ ဢဝ်မၢၵ်ႇမူင်ႈပုတ်းယိုဝ်း ဢဵၼ်းတႃႇတေသိမ်းဢဝ်ၶိုၼ်းႁႂ်ႈလႆႈၼႆၶႃႈ။ ႁဝ်းၶႃႈယႃႇပေလိုမ်းဝႃႈ ၼႂ်းၽႅၼ်ၵၢၼ်လူင် ၶူင်းၵၢၼ်လူင်မိူင်းၶႄႇ BRI ၼၼ်ႉၼႆၶႃႈၼႃႇ မိူင်းရၶႅင်ႇၼႆႉ ၶဝ်ႈပႃးဝႆႉၼႆၶႃႈၼေႃႈ။ လမ်ႇလွင်ႈတႄႉတႄႉၼႆၶႃႈ။ ယွၼ်ႉပိူဝ်ႈမိူင်းၶဝ်ၼႆႉ တိတ်းၸပ်းမိူင်းပၢင်ႇလၢႆႇ ဢၢဝ်ႇပၢင်ႇလၢႆႇၼႆၶႃႈၼႃႇ။ ၼႆႉၵေႃႈ မၢၼ်ႈလႅပ်ႈတေဢဝ်ၶိုၼ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ လွင်ႈၵၢၼ်ႁၢင်ႈႁႅၼ်းသိုၵ်းၼႆႉ ငၢႆႈငၢႆႈၼႆၶႃႈၼႃႇ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ဢၼ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆႉ မၼ်းၸႂ်ႈမိူင်းတႆးႁဝ်းၵူၺ်း မိူင်းရၶႅင်ႇၵေႃႈပႃးၶႃႈၼႃႇ။ မိူဝ်ႈၵႆႈၼႆႉ ၶၢဝ်ႇလႆႈမူၵ်ႇၵႂႃႇပၼ်ၼႆၶႃႈၼေႃႈ။ ၼႆႉၵေႃႈ ထၢင်ႇတႄႉၵေႃႈ တေပဵၼ်မႃးထႅင်ႈပၢင်တိုၵ်းဢၼ်ႁၢဝ်ႈႁႅင်း ၼႂ်းမိူင်းရၶႅင်ႇၼႆၶႃႈၼႃႇ။ ၼင်ႇႁိုဝ်ၽႅၼ်ၵၢၼ်လူင်ၶႄႇ တေၸၢင်ႈႁဵတ်းလႆႈလီငၢမ်းငၢမ်းၼၼ်ႉၼႆၶႃႈၼေႃႈ။ ၵမ်းၼႆႉ မီးသိုဝ်ႇၶၢဝ်ႇ SPM တႅမ်ႈဝႆႉထႅင်ႈလွင်ႈ တီႈဝဵင်းၽႃၵၼ်ႉၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ လႆႈယိုဝ်းမၢၵ်ႇလူင်သႂ်ႇလႄႈ ႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼိုင်ႈလူႉတၢႆၼႆၶႃႈ။ လုၵ်ႈဢွၼ်ႇၵေႃႉၼႆႉပဵၼ် လုၵ်ႈဢွၼ်ႇၵူၼ်းပၢႆႈၽေးၼႆၶႃႈၼႃႇ။ ပူၼ်ႉမႃးၼႂ်းဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၶိုၼ်း 10 မူင်းပၢႆ 5 မိတ်ႉၼႆၶႃႈ ၼႂ်းဝၢၼ်ႈၼမ်ႉမႃႉ ၸႄႈဝဵင်းၽႃၵၼ်ႉၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ယိုဝ်းမၢၵ်ႇလူင်တူၵ်းသႂ်ႇၼႆၶႃႈၼေႃႈ။ လုၵ်ႉတီႈတပ်ႉမႃႉၵူင်းႁေၵေႃႈ ယိုဝ်းမႃးၼႆၶႃႈ မႃးတိူဝ်ႉသႂ်ႇႁေၵေႃႈ ႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼႆႉလႆႈလူႉတၢႆၼႆၶႃႈ။ ဝဵင်းၽႃၵၼ်ႉၼႆႉ တႄႇဝၼ်းထီႉ 2 လိူၼ်ဢေႇပရႄႇၼႆႉမႃး တေႃႇထိုင်ယၢမ်းၽွင်းတေႃႈလဵဝ်ၼႆႉ ပၢင်တိုၵ်းပဵၼ်ယူႇ ဢမ်ႇယဝ်ႉဢမ်ႇဝၢႆးၼႆၶႃႈၼႃႇ။ ၵူၼ်းမိူင်းၵေႃႈ လႆႈႁပ်ႉတၢင်းမၢတ်ႇၸဵပ်း ယွၼ်ႉၽေးမၢၵ်ႇၸိူဝ်းၼႆႉ တင်းၼမ်တင်းလၢႆၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇထႅင်ႈႁူဝ်ၼိုင်ႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၢဝ်ႇလၢၵ်ႇလၢႆးၼႂ်းမိူင်းတႆးႁဝ်းၶႃႈတႄႉၵေႃႈ ဢမ်ႇပႆႇမီး။ ပေႃးတေမႃးတူၺ်းၽၢႆႇၶၢဝ်ႇၼွၵ်ႈမိူင်းတႄႉၵေႃႈ တေမီးလွင်ႈဝႃႈ ဢီႇရၢၼ်းဢွၵ်ႇမႃးလွၵ်ႇငိုတ်ႈၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇဢမ်ႇထွၼ်ဢဝ်တပ်ႉၶဝ် ဢၼ်ႁႄႉဝႆႉတီႈၽၢႆႇၼႃႈလီႈၼမ်ႉႁေႃးမုတ်ႉၼၼ်ႉၸိုင် ၸုမ်းၽၢႆႇဢီႇရၢၼ်းၼႆႉၵေႃႈ တေတတ်းပႅတ်ႈသၢႆၼႅင်ႈဢိၼ်ႇထႃႇၼႅတ်ႉ ဢၼ်မီးယူႇ တႂ်ႈလီႈၼမ်ႉႁေႃးမုတ်ႉၼၼ်ႉ ဝႃႈၼႆၶႃႈၼႃႇ။ သင်ၸိူဝ်ႉဝႃႈ တတ်းပႅတ်ႈဢၼ်ၼၼ်ႉတႄႉ ႁဝ်းၶဝ်ၸိူဝ်းၼႆႉၵေႃႈ ယၢပ်ႇၽိုတ်ႇတင်းမူတ်းယဝ်ႉၶႃႈၼေႃႈ။ ဢိၼ်ႇထႃႇၼႅတ်ႉလူင် ၼႂ်းမိူင်းၶူင်းၵၢင် ၼႂ်းလုမ်ႈၾႃႉလူင်ၼႆႉ မၼ်းမီးယူႇတႂ်ႈပၢင်ႇလၢႆႇၵမ်ႈၼမ်ၶႃႈၼႃႇ။ သၢႆမၼ်း ပေႃးၶဝ်တတ်းပႅတ်ႈတႄႉၵေႃႈ ႁဝ်းႁႃးၸိူဝ်းၼႆႉ တႃႇတေလႆႈမႃးထူပ်းႁၼ်ၵၼ် လႆႈထွမ်ႇၶၢဝ်ႇၵေႃႈ ဢမ်ႇပဵၼ်လႆႈၶႃႈၼေႃႈ။ ယုမ်ႇယမ်ဝႃႈ မုင်ႈမွင်းဝႃႈ ယႃႇပေႁႂ်ႈဢီႇရၢၼ်းၼႆႉ တတ်းပႅတ်ႈသၢႆဢိၼ်ႇထႃႇၼႅတ်ႉၵူၺ်းၶႃႈလႃႈၼႃႇ။ ပေႃးဢမ်ႇၸႂ်ႈတႄႉ ပီႈၼွင်ႉႁဝ်းၶဝ်ၵေႃႈ ဢမ်ႇၸၢင်ႈၶဝ်ႈထွမ်ႇၶၢဝ်ႇၶႃႈၶႃႈၼႆၵေႃႈ ဢမ်ႇၸၢင်ႈမႃးႁူပ်ႉၸူးပီႈၼွင်ႉၶဝ်ၼႆၶႃႈၼေႃႈ။ တွၼ်ႈတႃႇၵၢင်ၼႂ်ၼႆႉၶႃႈ လႆႈယွၼ်းတူၺ်းဝႆႉမွၵ်ႈၼႆႉၶႃႈၼႃႇ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။